ဢၵျၢင်ႉၵူၼ်းလၵ်းလႅမ် ဢၵျၢင်ႉၵူၼ်းလၵ်းလႅမ် ပဵၼ်ၸိူင်ႉႁိုဝ်ၽွင်ႈ ႁဝ်းမႃးထွမ်ႇၸွမ်းၵၼ် ယဝ်ႉၸွင်ႇပႃးဢၵျၢင်ႉသူယူႇၼႂ်းၼႆႉ။ မၢႆၼိုင်ႈ ပဵၼ်ၵူၼ်းႁၵ်ႉႁဵၼ်းႁူႉ ပုၼ်ႈတႃႇတူဝ်ၵဝ်ႇတေၶိုၼ်ႈယႂ်ႇလႆႈၵူႈၶၢဝ်းယၢမ်း။ မၢႆသွင် မေႃတူၺ်းလႄႈ ဝူၼ်ႉလီလီ မိူဝ်ႈတေတႅတ်ႈတတ်းသဵၼ်ႈၸႂ်ႁဵတ်းၼႃႈၵၢၼ်သေလွင်ႈလွင်ႈ။ မၢႆသၢမ် ပိူင်ၸႂ်ႁပ်ႉႁူႉလွင်ႈတၢင်းဝူၼ်ႉပိူၼ်ႈ ဢမ်ႇဢဝ်တူဝ်ၵဝ်ႇပဵၼ်တီႈတႅၵ်ႈၼိူင်း။ မၢႆသီႇ ပဵၼ်ၵူၼ်းတီႈမေႃၵႅတ်ႇၶႄလုမ်းလႃး လူမ်းတေႃးသႃႉတူဝ်ၵဝ်ႇလႄႈ ၵႂၢမ်းလၢတ်ႈတူဝ်ၵဝ်ႇလႆႈလီ ဢမ်ႇပၼ်ႁႂ်ႈလူမ်းတေႃးသႃႉ ႁိုဝ်ၵႂၢမ်းလၢတ်ႈတူဝ်ၵဝ်ႇ ယူႇၼိူဝ်လွင်ႈတၢင်းလွင်ႈတႄႉၵူႈလွင်ႈလွင်ႈ။ သူမီးလၢႆၽွင်ႈၶႃႈ ၶေႃႈၽွင်ႈၶႃႈ ယႃႇလိုမ်းၶွမ်းမႅၼ်ႉလႄႈ ၵူတ်းတိတ်းတၢမ်းဝႆႉပၼ်ၶျွင်ႈႁဝ်းၶႃႈသေၵမ်း။